မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 11 လိူၼ်ထူၼ်ႈ 7 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇၼွၵ်ႈမိူင်းသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸႄႇလႅၼ်ႇသၵီႇ ဝူၼ်ႉဝႃႈ တေဢဝ်တၢင်းၸွႆႈထႅမ်တီႈၸပၢၼ်ႇ တႃႇႁဵတ်းဢွၵ်ႇမၢၵ်ႇၼူၾႆး ပႅတ်ႉထရီႇဢွတ်ႇ။ ႁူဝ်ၶေႃႈၶၢဝ်ႇထီႉသွင် ဢီႇရၢၼ်ႇ ယိုဝ်းသႂ်ႇတီႈယိူင်းမၢႆဢမေႇရိၵၢၼ်ႇ တီႈသၢႆၼမ်ႉႁေႃးမုတ်ႉ မိူဝ်ႈဝၼ်းၽင်တူဝ်တၢႆ ၶႃႇမေႇၼီႇ ဝႃႈၼႆၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၸႄႇလႅၼ်ႇသၵီႇ ဝူၼ်ႉဝႃႈ တေဢဝ်တၢင်းၸွႆႈထႅမ်တီႈၸပၢၼ်ႇ တႃႇႁဵတ်းဢွၵ်ႇမၢၵ်ႇၼူၾႆး ပႅတ်ႉထရီႇဢွတ်ႇ ၼႆၸွမ်းၵၼ်ၶႃႈ။ ၸွမ်ပွင်ၸိုင်ႈ ၸႄႇလႅၼ်ႇသၵီႇ လၢတ်ႈဝႃႈ ယူႇၶရဵၼ်း သူၼ်ၸႂ်တႃႇတေႁူမ်ႈမိုဝ်းၵၼ်တင်း ၶွမ်ႇပၼီႇၸပၢၼ်ႇသေ ႁဵတ်းဢွၵ်ႇမၢၵ်ႇၼူၾႆး ပႅတ်ႉထရီႇဢွတ်ႇ ၼႆယဝ်ႉ။ ဝၢႆးသေ ၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇ ထရမ်ႉ လၢတ်ႈဝႃႈ ဢမေႇရိၵၢၼ်ႇ တေပၼ်ၶႂၢင်ႉႁဵတ်းဢွၵ်ႇမၢၵ်ႇၼူၾႆး ပႅတ်ႉထရီႇဢွတ်ႇ ယူႇၶရဵၼ်းယဝ်ႉ ၼႆသေ ၸႄႇလႅၼ်ႇသၵီႇၵေႃႈ လႆႈလၢတ်ႈၵႂႃႇတီႈသိုဝ်ႇၶၢဝ်ႇၶဝ် မိူဝ်ႈဝၼ်းပုတ်ႉၼၼ်ႉ ဝႃႈၼႆ။ လွင်ႈတေပၼ်ၶႂၢင်ႉႁဵတ်းဢွၵ်ႇမၢၵ်ႇၼူၾႆးၼႆႉ ၽူႈဢွၼ်ႁူဝ်သွင်ၵေႃႉ လႆႈဢုပ်ႇၵၼ်တီႈပၢင်ၵုမ်လူင်ၸုမ်းၼႃႇတူဝ်ႇ ဢၼ်ၸတ်းႁဵတ်းၵႂႃႇတီႈဝဵင်းဢႅၼ်ႇၵရႃႇ မိူင်းတူႇရၵီႇၼၼ်ႉ ၼႆယဝ်ႉ။ မိူဝ်ႈတွင်ႈထၢမ်ၵဵဝ်ႇၵပ်းလူၺ်ႈလွင်ႈၶွမ်ႇပၼီႇ ဢၼ်ႁဵတ်းဢွၵ်ႇမၢၵ်ႇၼူၾႆး ပႅတ်ႉထရီႇဢွတ်ႇ ဢၼ်မီးဝႂ်ၶႂၢင်ႉၼၼ်ႉ ၸႄႇလႅၼ်ႇသၵီႇ လၢတ်ႈဝႃႈ ၶွမ်ႇပၼီႇၸပၢၼ်ႇၶဝ် ၼႄလႆႈၼမ်ႉၵတ်ႉႁဵတ်းဢွၵ်ႇဢၼ်သုင် လႄႈ မီးတူင်ႈယၢင်ႇဢၼ်ႁႅင်းယႂ်ႇ တႃႇတေႁဵတ်းဢွၵ်ႇလႄႈ ၶိုပ်ႈၼႃႈဝႆး ၼႆယဝ်ႉ။ ၸွမ်ၸိုင်ႈယူႇၶရဵၼ်း လၢတ်ႈဝႃႈ သင်ဝႃႈၸပၢၼ်ႇ မီးၸႂ်ၶႂ်ႈႁူမ်ႈမိုဝ်းႁဵတ်းသၢင်ႈယူႇၼႆၸိုင် မိူင်းမၼ်းၵေႃႈ တေၶႂ်ႈၽၢၵ်ႇတွၼ်ႈပၼ် လွင်ႈၵၢၼ်တူဝ်ထူပ်းမၼ်းယူႇ ဝႃႈၼႆ။ တႃႇတေႁႄႉၵင်ႈလႆႈ လွင်ႈဢၼ်ရတ်ႉသျႃး ယိုဝ်းမၢၵ်ႇၼူၾႆးသႂ်ႇၼၼ်ႉ မိူင်းယူႇၶရဵၼ်း လူဝ်ႇလႆႈမီးၶိူင်ႈၵႅတ်ႇၶႄ မၢၵ်ႇၼူၾႆး ႁိပ်ႈၼႅတ်ႈႁၢဝ်ႈႁႅင်းတႄႉတႄႉ။ ဝၢႆးသေလႆႈၶႂၢင်ႉတီႈဢမေႇရိၵၢၼ်ႇယဝ်ႉၵေႃႈ တႃႇတေႁဵတ်းဢွၵ်ႇမၢၵ်ႇၼူၾႆး ပႅတ်ႉထရီႇဢွတ်ႇၼၼ်ႉ တေၸႃႉႁိုင်တီႈဢေႇသုတ်း 2 ပီၼႆ ၽူႈလူင်ႉလႅၼ်ႇၽၢႆႇသိုၵ်းၵေႃႉၼိုင်ႈ လၢတ်ႈၼင်ႇၼႆ ၼႆၶႃႈဢေႃႈ။ သင်ၸိူဝ်ႉဝႃႈ မိူင်းယူႇၶရဵၼ်း လႄႈ မိူင်းၸပၢၼ်ႇ ႁူမ်ႈၵၼ်လႆႈ ပေႃးၼႆၸိုင် မၼ်းဢမ်ႇၸၢင်ႈထိုင် 2 ပီၵေႃႈ ၸၢင်ႈႁဵတ်းဢွၵ်ႇမႃးလႆႈယဝ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ သွင်မိူင်းၼႆႉၵေႃႈ မီးၼမ်ႉၵတ်ႉဢၼ်ၶိုၵ်ႉၶႅမ်ႉဝႆႉယူႇ ၼႆၶႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ဢီႇရၢၼ်ႇ ယိုဝ်းသႂ်ႇတီႈယိူင်းမၢႆဢမေႇရိၵၢၼ်ႇ တီႈသၢႆၼမ်ႉႁေႃးမုတ်ႉ မိူဝ်ႈဝၼ်းၽင်တူဝ်တၢႆ ၶႃႇမေႇၼီႇ ၼႆၸွမ်းၵၼ်ၶႃႈ။ ဝၢႆးသေ ဢမေႇရိၵၢၼ်ႇ ယိုဝ်းသႂ်ႇၽင်ႇပၢင်ႇလၢႆႇဢီႇရၢၼ်ႇ ပွတ်းႁွင်ႇလႄႈ ၸႄႈမိူင်းပွတ်းဢွၵ်ႇ ႁဵတ်းႁႂ်ႈလွင်ႈၵိုတ်းတိုၵ်း ဢၼ်လႆႈၵိုတ်းယင်ႉဝႆႉ ၶၢဝ်းတၢင်း 3 ဝူင်ႈၼၼ်ႉ လူႉလႅဝ်ၵႂႃႇထႅင်ႈလႄႈ တပ်ႉသိုၵ်းဢီႇရၢၼ်ႇ ၶိုၼ်းယိုဝ်းၶိုၼ်း တပ်ႉပၢင်သဝ်းဢမေႇရိၵၢၼ်ႇ ဢၼ်မီးတီႈမိူင်းဢၼ်တိတ်းၸပ်း ဝွင်ႇၵႅပ်ႈၽင်ႇပၢင်ႇလၢႆႇၸိူဝ်းၼၼ်ႉ ၼႆယဝ်ႉ။ ဝၢႆးၼၼ်ႉ သိုဝ်ႇၶၢဝ်ႇၸႄႈမိူင်းဢီႇရၢၼ်ႇၶဝ် ပိုၼ်ၽၢဝ်ႇဝႃႈ လႆႈငိၼ်းသဵင်မၢၵ်ႇတႅၵ်ႇ ၸွတ်ႇတူဝ်ႈမိူင်းဢီႇရၢၼ်ႇ ပွတ်းၸၢၼ်း ပႃးၸဵမ်ၼႃႈလိၼ် ပူဝ်းသျႃး ဢၼ်ပဵၼ်တီႈႁူင်းၸၢၵ်ႈၼိဝ်းၶလီးယႃးၼၼ်ႉသေ ဢိၵ်ႇပႃးထႅင်ႈလၢႆလၢႆဝဵင်း။ ၽူႈမီးၸၼ်ႉသုင်ဢမေႇရိၵၢၼ်ႇၵေႃႉၼိုင်ႈ လၢတ်ႈဝႃႈ ၼႂ်းၶၢဝ်းတၢင်းလၢႆၸူဝ်ႈမူင်းၼႆႉ ဢမေႇရိၵၢၼ်ႇၶဝ် ဢမ်ႇမီးလွင်ႈယိုဝ်းၵၼ် ၼႆယဝ်ႉ။ ၽွင်းမိူဝ်ႈဢီႇရၢၼ်ႇ ၽင်တူဝ်တၢႆ ၽူႈဢွၼ်ႁူဝ်သုင်သုတ်း ဢႃႇယႃႇတူဝ်ႇလႃႇ ၶႃႇမေႇၼီႇ တီႈဝဵင်းမတ်ႉသျႃးၼၼ်ႉယဝ်ႉ သွင်ၽၢႆႇလႆႈပိုတ်းယိုဝ်းၵၼ်။ ဝၢႆးသေ ဢမေႇရိၵၢၼ်ႇ လႄႈ ဢိတ်ႇသရေး လႆႈတိုၵ်းယိုဝ်းဢီႇရၢၼ်ႇ မိူဝ်ႈလိူၼ်ၾႅပ်ႉဝႃႇရီႇ 28 ဝၼ်းၼၼ်ႉသေ ႁဵတ်းႁႂ်ႈၶႃႇမေႇၼီႇ လႆႈတၢႆၵႂႃႇသေ ႁဵတ်းႁႂ်ႈသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်းလၢႆလိူၼ်လႄႈ ႁဵတ်းႁႂ်ႈၼမ်ႉမၼ်းမဵၼ် တႃႇၸႂ်ႉတိုဝ်းၼႂ်းလုမ်ႈၾႃႉ ၶၢတ်ႇၵႂႃႇပဵၼ်ပွတ်းပဵၼ်တွၼ်ႈ။ လွင်ႈဢၼ်ႁိူဝ်းတၢင်ႇၼမ်ႉမၼ်း မိူင်းၵႃႇတႃႇလႄႈ မိူင်းသေႃးတီးယႃး ထုၵ်ႇတိုၵ်းတေႃး တီႈသၢႆၼမ်ႉႁေႃးမုတ်ႉ ၼႂ်းဝူင်ႈၼႆႉၼၼ်ႉ ႁဵတ်းႁႂ်ႈလွင်ႈၵိုတ်းတိုၵ်း ဢၼ်ၸွမ်ၸိုင်ႈ တေႃႇၼႄႇ ထရမ်ႉ ပိုၼ်ၽၢဝ်ႇဝႃႈ ယဝ်ႉတူဝ်ႈၵႂႃႇၼၼ်ႉ လူႉလႅဝ်ၵႂႃႇၶိုၼ်း ဝႃႈၼႆ။ ၽူႈမီးၸၼ်ႉသုင်ဢမေႇရိၵၢၼ်ႇၵေႃႉၼိုင်ႈ လၢတ်ႈဝႃႈ ဝႃႇသျိင်ႇတၼ်ႇ တိုၵ်ႉသူၼ်ၸႂ် တႃႇတေၵႄႈလိတ်ႈပၼ်ႁႃ တင်းဢီႇရၢၼ်ႇသေ တိုၵ်ႉသိုပ်ႇဢုပ်ႇဢူဝ်း လွင်ႈၶိုၵ်ႉၶၵ်ႉဝႆႉယူႇ။ လွင်ႈဢၼ်ဢမေႇရိၵၢၼ်ႇ ယိုဝ်းသႂ်ႇဢီႇရၢၼ်ႇလႄႈ လွင်ႈဢၼ်ၶဝ်ၶဝ်ႈၵႄႈၵၢင် တႃႇတေလႅၵ်ႈလၢႆႈႁိူဝ်းသၢင်ႇၽေႃး လတ်းၽၢၼ်ႇသၢႆၼမ်ႉႁေႃးမုတ်ႉၼၼ်ႉ ပဵၼ်လွင်ႈႁႄႉႁၢမ်ႈ တႃႇတေပိုတ်ႇၶိုၼ်းသဵၼ်ႈတၢင်းသၢႆၼမ်ႉ ၼႆယဝ်ႉ။ သၢႆၼမ်ႉႁေႃးမုတ်ႉ ဢၼ်ဢီႇရၢၼ်ႇၶဝ်ၵုမ်းၵမ်ၼၼ်ႉ ပဵၼ်သဵၼ်ႈတၢင်းဢၼ်လမ်ႇလွင်ႈ တႃႇႁိူဝ်းၶဝ်ႈဢွၵ်ႇၼႂ်းလုမ်ႈၾႃႉ။ ၸုမ်း IRGC ၶဝ်တႄႉ လၢတ်ႈဝႃႈ ၼႂ်းၶၢဝ်းတၢင်း 2 ဝူင်ႈၼႆႉ လွင်ႈၵႂႃႇမႃး ၶိုၼ်ႈမႃး 50 ပၢၵ်ႇ မိူၼ်ၼင်ႇ မိူဝ်ႈပႆႇပဵၼ်ပၢင်တိုၵ်းၼၼ်ႉသေ ႁိူဝ်းၸႂ်ႉတိုဝ်းသဵၼ်ႈတၢင်း ဢၼ်တီႇႁႃႇရၢၼ်ႇ မၵ်းမၼ်ႈဝႆႉၼၼ်ႉၵူၺ်း တေလႆႈလတ်းၽၢၼ်ႇၵႂႃႇ ၼႆယဝ်ႉ။ ယဝ်ႉၵေႃႈ ပၼ်ၽွင်ႈဝႃႈ သင်ဝႃႈ ဢမေႇရိၵၢၼ်ႇ ၶတ်းၶႂၢင်ထႅင်ႈၼႆၸိုင် တေလႆႈႁူပ်ႉထူပ်းလွင်ႈတုမ်ႉတွပ်ႇႁၢဝ်ႈႁႅင်း ဝႃႈၼႆ။ ၽၢႆႇသိုၵ်းဢမေႇရိၵၢၼ်ႇၶဝ်တႄႉ လၢတ်ႈဝႃႈ လွင်ႈဢၼ်ၶဝ်တိုၵ်းယိုဝ်းၼၼ်ႉ ယိူင်းဢၢၼ်းတႃႇသၢႆၼမ်ႉပၢင်ႇလၢႆႇ ၸိူဝ်းလႆႈပိုတ်ႇၽုၺ်ႇၼႆသေ သိုပ်ႇလၢတ်ႈဝႃႈ ဢီႇရၢၼ်ႇ လႆႈယိုဝ်းႁိူဝ်းတၢင်ႇၼမ်ႉမၼ်းမဵၼ် သၢမ်လမ်း တီႈၼႂ်းသၢႆၼမ်ႉပၢင်ႇလၢႆႇၼၼ်ႉ ၼႆၶႃႈဢေႃႈ။ လွင်ႈဢၼ်ႁိူဝ်းၵုၼ်ႇသိၼ်ၶႃႉ လႄႈ ႁိူဝ်းတၢင်ႇၼမ်ႉမၼ်း လတ်းၽၢၼ်ႇသၢႆၼမ်ႉႁေႃးမုတ်ႉၼၼ်ႉ ဢီႇရၢၼ်ႇ ၶႂ်ႈဢဝ်ၵႂႃႇသဵၼ်ႈတၢင်းၽၢၵ်ႇ ၸမ်ၽင်ႇမိူင်းမၼ်း ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေလႆႈၵဵပ်းၶွၼ်ႇၸိူဝ်းၼႆႉ ၼႆၶႃႈ။ သင်ၸိူဝ်ႉဝႃႈ ၵႂႃႇၸမ်တၢင်ႇမိူင်း ပေႃးၼႆၸိုင် မၼ်းဢမ်ႇၶႂ်ႈပၼ်ၵႂႃႇၸိူဝ်းၼၼ်ႉလႄႈ မၼ်းၸင်ႇတိုၵ်းယိုဝ်းၸိူဝ်းၼၼ်ႉၶႃႈၼေႃႈ။